ဝၼ်းလီမီးမင်ႇၵလႃႇ မိူဝ်ႈၼႆႉ လိူၼ် 12 မႂ်ႇလႆႈ 5 ၶမ်ႈ မႅၼ်ႈၽွင်းၶၢဝ်းယၢမ်းလူႇတၢၼ်း သၢင်ႇၵၢၼ်းၵထိင်ႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉ ၶႃႈတေဢဝ်ပိုၼ်းလွင်ႈလႆႈပဵၼ်မႃးသၢင်ႇၵၢၼ်း ယွၼ်ႉသင်လႄႈႁွင်ႉသၢင်ႇၵၢၼ်း သၢင်ႇၵၢၼ်းၼႆႉသမ်ႉ လုၵ်ႉတီႈလႂ်သေ တႄႇပဵၼ်မႃး ယဝ်ႉၵေႃႈ ၽွၼ်းလီလႆႈၼပ်ႉယမ်သၢင်ႇၵၢၼ်းလႄႈ လႆႈလူႇတၢၼ်းသၢင်ႇၵၢၼ်း တေလႆႈမီးယိူင်းဢၢၼ်းၸိူင်ႉႁိုဝ်တႄႇၵႂႃႇ ၸိူဝ်းၼၼ်ႉၶႃႈဢေႃႈ။ ၼႆလႄႈၵေႃႈ ၶႃႈတေဢိင်ဢဝ်တီႈၼႂ်းပပ်ႉၸဵင်ၶမ်းလႅင်း မၢႆ 23 ဢၼ်ၸဝ်ႈၶူးသုၶမ်း တၢင်ႉယၢၼ်းႁဝ်းၶႃႈတႅမ်ႈဝႆႉ တီႈၼႃႈလိၵ်ႈ 140 ၼၼ်ႉ သၢင်ႇၵၢၼ်းၼႆၶႃႈ။ ယွၼ်ႉသင်လႄႈႁွင်ႉသၢင်ႇၵၢၼ်း ဝၢႆးသေၽၢႆးလင်ၵမ်ႇၽႃႇယဝ်ႉသေ ၽွင်းမိူဝ်ႈၵမ်ႇၽႃႇၶိုၼ်းတႄႇတင်ႈမႂ်ႇၼၼ်ႉ တမ်ႈတီႈပုတ်ႉထၵႃႇယႃႇၼၼ်ႉ သင်ဝႃႈၵမ်ႇၽႃႇလုၵ်ႈၼႆႉ တေမီးၽြႃးၼိုင်ႈသူႇၼႆၵေႃႈ သၢင်ႇၵၢၼ်းမူဝ် တေမီးဝႆႉၼိုင်ႈၸုမ်ႇ။ သင်ဝႃႈတေမီးၽြႃးသွင်သူႇၼႆၵေႃႈ သၢင်ႇၵၢၼ်းမူဝ် တေမီးဝႆႉသွင်ၸုမ်ႇ။ ၵမ်ႇၽႃႇႁဝ်းလုၵ်ႈၼႆႉတႄႉ ယွၼ်ႉပိူဝ်ႈၽြႃးတေမီးႁႃႈသူႇလႄႈ သၢင်ႇၵၢၼ်းမူဝ် မိူဝ်ႈႁူဝ်ပိုင်းၵမ်ႇၽႃႇၼၼ်ႉ မီးဝႆႉႁႃႈၸုမ်ႇၼႆသေ ၶုၼ်သၢင်ၶဝ်ၸင်ႇဢဝ်ၵႂႃႇဝႆႉတီႈမိူင်းသၢင်။ ပေႃးဢဝ်ၼႂ်းပိုၼ်းၽြႃးပဵၼ်ၸဝ်ႈဝႃႈ ၽွင်းမိူဝ်ႈၼေႃႇၶမ်းၸဝ်ႈ ပၢႆႈဢွၵ်ႇႁေႃမိူင်းၵပိလဝတ်ႉသေ တေၵႂႃႇႁဵတ်းရႁၢၼ်း ၽွင်းမိူဝ်ႈၵႂႃႇႁွတ်ႈထိုင်တမ်ႈတီႈၽင်ႇၼမ်ႉ ဢၼေႃးမႃႇၼၼ်ႉ ၶုၼ်သၢင်လူင် ၶတိၵႃႇရ ၸင်ႇဢဝ်သၢင်ႇၵၢၼ်းမူဝ် မႃးလူႇတၢၼ်းပၼ်ၼေႃႇလွင်းၸဝ်ႈ။ ၽႃႈၽႅၼ်ႇဢၼ်ၶုၼ်သၢင် မႃးၶုပ်ႉၵၢၼ်းဝၢၼ်းဝႆႈသေ လူႇတၢၼ်းၼၼ်ႉၵေႃႈ ၸင်ႇတေႁွင်ႉဝႃႈ ၽႃႈသၢင်ႇၵၢၼ်းၼႆသေ ဝၢႆးမႃးၸင်ႇပဵၼ်မႃး သၢင်ႇၵၢၼ်းၼႆယဝ်ႉ။ ၼႂ်းၵႃႈၽႃႈၽႅၼ်ႇ ၶူဝ်းၼုင်ႈတင်းသဵင်ႈၼၼ်ႉ သၢင်ႇၵၢၼ်းၼႆႉ မျၢတ်ႈတွၼ်းလိူဝ်သေပိူၼ်ႈ။ ၶူဝ်းၼုင်ႈၵူၼ်းႁိူၼ်းၶဝ်ၼႆႉ သီမၼ်းမီးၵူႈပိူင်ပိူင် လွၵ်းလၢႆးမၼ်းမီးၵူႈသႅၼ်းသႅၼ်း လွင်ႈႁၢင်ႈႁႅၼ်းယဵပ်ႉၼုင်ႈမၼ်း မီးၵူႈထၢၼ်ႈထၢၼ်ႈ သမ်ႉပေႃးဢမ်ႇၸၢင်ႈလၢတ်ႈလႆႈ ၸေးၸွတ်ႇသေတႃႉ မၼ်းၵပ်းၵၢႆႇလူၺ်ႈ ၵႃႇမရႃႇၵဝႆႉယူႇ။ ၵူၺ်းၵႃႈ ၽႃႈလိူင်သၢင်ႇၵၢၼ်းၼႆႉတႄႉ မၼ်းပဵၼ်ၽႃႈၽႅၼ်ႇ ဢၼ်ရႁၢၼ်းသင်ႇၶႃႇၶဝ်ၼုင်ႈမႆသေ ဢမ်ႇၵပ်းၵၢႆႇလူၺ်ႈ ၵႃႇမရႃႇၵ။ ၽြႃးပဵၼ်ၸဝ်ႈ ၸိူဝ်းဢၼ်ပဵၼ်ၽြႃးၵႂႃႇယဝ်ႉ ၸိူဝ်းၼၼ်ႉလႄႈသင်၊ ၽြႃးပဵၼ်ၸဝ်ႈ ၸိူဝ်းဢၼ်တေပဵၼ်ၽြႃးမႃးထႅင်ႈ ၸိူဝ်းၼၼ်ႉလႄႈသင်၊ ၵူႈၸဝ်ႈၵူႈဢူင်ค์ တၵ်းတေလႆႈၼုင်ႈမႆၽႃႈလိူင်သၢင်ႇၵၢၼ်းသေ တိုဝ်းၵမ်တြႃး တေႃႇပေႃးႁဵတ်းႁႂ်ႈ ၵိလေႇသႃႇမူၺ်ႉမူတ်းယုတ်းၵဵင်ႈလႄႈ ၽႃႈလိူင်သၢင်ႇၵၢၼ်းၼႆႉ ၸင်ႇလႆႈဝႃႈ ပဵၼ်ၽႃႈၽႅၼ်ႇ ဢၼ်မျၢတ်ႈတွၼ်းလိူဝ်သေပိူၼ်ႈၼႆယူႇ။ ၼႂ်းၵႃႈၵူၼ်းႁိူၼ်းၼႆႉ ၸၼ်ႉဢၼႃႇၵၢမ်ႇၼၼ်ႉ လႆႈဝႃႈ ၸၼ်ႉတြႃးၶဝ်သုင်သေပိူၼ်ႈ။ ၵူၺ်းၵႃႈဝႃႈ ဢၼႃႇၵၢမ်ႇၼႆႉ သမ်ႉတိုၵ်ႉၼုင်ႈဝႆႉ ၽႃႈၽႅၼ်ႇသိူဝ်ႈၶူဝ်း ၵူၼ်းႁိူၼ်းၵူၺ်းလႄႈ ပိၵ်ႉသမ်ႉဝႃႈ တၢင်းတိုဝ်းၵမ်မၼ်း ၸၼ်ႉတြႃးမၼ်းသုင် ပဵၼ်ဢၼႃႇၵၢမ်ႇသေတႃႉ မၼ်းတၵ်းတေလႆႈၶုပ်ႉဝႆႈ ၸဝ်ႈသၢင်ႇမႂ်ႇဢွၼ်ႇ ဢၼ်တိုၵ်ႉၼုင်ႈသၢင်ႇၵၢၼ်း မိူဝ်ႈၼႆႉၼၼ်ႉယူႇ။ သေႃးတႃႇပၢၼ်ႇရႁၢၼ်းၸဝ်ႈၼိုင်ႈလႄႈ သေႃးတႃႇပၢၼ်ႇၵူၼ်းႁိူၼ်းၵေႃႉၼိုင်ႈၼၼ်ႉ ပေႃးမႃးတႅၵ်ႈၵၼ်တူၺ်းၼႆ တီႈၼႂ်းသုတ်ႉတၼိပႃႇတမုၼိသုတ်ႈ ဢတ်ႉထၵထႃႇၼၼ်ႉ ဝႃႈဝႆႉ ရႁၢၼ်းသေႃးတႃႇပၢၼ်ႇ မျၢတ်ႈတွၼ်းသေ ၵူၼ်းႁိူၼ်းသေႃးတႃႇပၢၼ်ႇၼႆယူႇ။ ဢၼ်ၼႆႉပွင်ႇဝႃႈ ၽႃႈလိူင်သၢင်ႇၵၢၼ်းၼႆႉ ၽႂ်ၼုင်ႈၵေႃႈ မၼ်းမျၢတ်ႈတွၼ်းၼႆယဝ်ႉ။ မိူဝ်ႈဢၼ်မူၺ်တူၵ်းပေႃးၽိူၵ်ႇၽႅၼ်ၼၼ်ႉ ၶဝ်လႆႈၼုင်ႈသိူဝ်ႈၶူဝ်းၶူၼ် သိူဝ်ႈၶူဝ်းၼႃတႃႇသေႇ။ ပေႃးဢမ်ႇၼုင်ႈၼႃၵေႃႈ ၶဝ်လူဝ်ႇၵတ်ႉၶဝ်ႈလိုၵ်ႉသေတၢႆၵူၺ်း။ သိူဝ်ႈၶူဝ်းၼႆႉ တေလႆႈဝႃႈ မၼ်းၵႅတ်ႇၶႄႁႄႉၵင်ႈပၼ် ပၢႆးယူႇလီၵူၼ်းႁဝ်း ဢိၵ်ႇသၢႆၸႂ်ၵူၼ်းႁဝ်းယူႇ။ ၵူၺ်းၵႃႈဝႃႈ သိူဝ်ႈၶူဝ်းၵူၼ်းႁိူၼ်းၼႆႉ မၼ်းသမ်ႉဢမ်ႇၵႅတ်ႇၶႄႁႄႉၵင်ႈပၼ်လႆႈ သၢႆၸႂ်ရႁၢၼ်းတႃႇၶဝ်။ ၵူၼ်းၵေႃႉဢၼ်လႆႈတြႃးသီႇမၢၵ်ႇသီႇၽူဝ်ႇသေ ပဵၼ်ရႁၢၼ်းတႃႇၵႂႃႇယဝ်ႉၼၼ်ႉ သင်ဝႃႈမၼ်းသိုပ်ႇၼုင်ႈမႆၶူဝ်းၵူၼ်းႁိူၼ်းၸိုင် သၢႆၸႂ်မၼ်းဢမ်ႇပူၼ်ႉလႆႈ 1 ဝၼ်း မၼ်းတၵ်းတေလႆႈၶဝ်ႈၸၢမ်ႇပရိၼိပ်ႉပၢၼ်ႇယဝ်ႉ။ ၵွပ်ႈသင်လႃႇ ပေႃးၼႆၸိုင် ၵွပ်ႈပိူဝ်ႈဝႃႈ သိူဝ်ႈၶူဝ်းၵူၼ်းႁိူၼ်းၼႆႉ မၼ်းဢမ်ႇမီးဢဵၼ်ႁႅင်း ၸၢင်ႈၶၢမ်ႇလႆႈ ၵုင်ႇမုၼ်ရႁၢၼ်းတႃႇၼႆ တီႈၼႂ်းမိလိင်ႇတပၺ်ႇၺႃႇၼၼ်ႉ တွပ်ႇဝႆႉၼင်ႇၼႆယဝ်ႉ။ တီႈတႅၵ်ႈမၼ်းမိူၼ်ၼင်ႇ ပႃႇႁိရတႃႇရုသရိယၼၼ်ႉ မၼ်းပဵၼ်ရႁၢၼ်းတႃႇယဝ်ႉသေတႃႉ ယွၼ်ႉဢမ်ႇမီးၽုင်းၵၢမ်ႇ တႃႇတေလႆႈၼုင်ႈမႆသၢင်ႇၵၢၼ်းလႄႈ ၽွင်းမိူဝ်ႈတိုၵ်ႉၵႂႃႇသွၵ်ႈႁႃသၢင်ႇၵၢၼ်း ပမ်ႉသၵူႇယူႇၼၼ်ႉ မီးဝူဝ်းမႄႈတူဝ်ၼိုင်ႈ မႃးတေႃးမၼ်းၸဝ်ႈသေ လႆႈၶဝ်ႈၸၢမ်ႇပရိၼိပ်ႉပၢၼ်ႇၵႂႃႇပႅတ်ႈ။ ၵူၼ်းၵေႃႉဢၼ်ဢႃႇသဝတြႃးမူတ်းမူၺ်ႉသေ ပဵၼ်ရႁၢၼ်းတႃႇၼၼ်ႉ သင်ဝႃႈမၼ်းမႃးၼုင်ႈမႆၽႃႈလိူင်သၢင်ႇၵၢၼ်း ပေႃးၼႆၸိုင် မၼ်းတေသိုပ်ႇယူႇသဝ်းၵႂႃႇလႆႈ ၼႂ်းမိူင်းၵူၼ်း ပဵင်းၼင်ႇ ဢႃႇယုမၼ်း ၵၢမ်ႇမၼ်းမီးၼၼ်ႉယဝ်ႉ။ သၢင်ႇၵၢၼ်းဢၼ်ဝႃႈၼၼ်ႉ မၼ်းမီးဝႆႉၵုင်ႇယႂ်ႇ ၼင်ႇၼႆၼႆ လႆႈႁူႉဝႆႉယူႇ။ ၽွင်းမိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈၵေႃးတမ ဢဝ်ၽထမဝႃႇသႃႇ တမ်ႈတီႈလူင်တိူင်မိၵတႃႇၼၼ်ႉ ပွၵ်ႈၼိုင်ႈ ၵႅၼ်ႇၸဝ်ႈၵႂႃႇဢႅဝ်ႇႁွတ်ႈထိုင် ထိူၼ်ႇဢုရုဝေႇလႃႇ၊ ၵႅၼ်ႇၸဝ်ႈၽႅဝ်ၵႂႃႇတီႈပႃႇႁဵဝ်ႈတီႈၼိုင်ႈ ၵႂႃႇၵဵပ်းဢဝ်ၽႅၼ်ႇပမ်ႉသၵူႇ တီႈတူဝ်ၵူၼ်းတၢႆၵေႃႉၼိုင်ႈ ဢၼ်ၸိုဝ်ႈဝႃႈ ၼၢင်းၵူၼ်းၽၢၼ်ပုၼ်ႇၼႃႇၼၼ်ႉ။ ၽႅၼ်ဢၼ်ပူၵ်ႉၶေႃႇတူဝ်ၼၢင်းပုၼ်ႇၼႃႉၼၼ်ႉ ယွၼ်ႉပိူဝ်ႈမၼ်းၼၢင်းပဵၼ်ၵူၼ်းၽၢၼ်လႄႈ ၽႅၼ်ပူၵ်ႉတူဝ်မၼ်းၼၢင်းၵေႃႈ တေႃႈတႄႉပဵၼ်ၽႅၼ်မၼ်ႈ ဢၼ်ဢဝ်ပေႃႇတေႃးႁဵတ်းဢဝ်ၼၼ်ႉၵူၺ်း။ ၽြႃးပဵၼ်ၸဝ်ႈလႆႈဢဝ်မိုဝ်းၸဝ်ႈ ပွၼ်ႈပႅတ်ႈတူဝ်ၼွၼ်ဢွၼ်ႇ ဢၼ်ၸပ်းမႃးၸွမ်းၽႅၼ်ၼၼ်ႉသေ ၶိုၼ်းဢဝ်ၼွၼ်တမ်းသႂ်ႇတီႈၼိူဝ်တူဝ်တၢႆၵူၼ်းၼၼ်ႉ။ ၽွင်းမိူဝ်ႈၽြႃးပဵၼ်ၸဝ်ႈ ၵဵပ်းသၢင်ႇၵၢၼ်းပမ်ႉသၵူႇ တီႈတူဝ်တၢႆၼၢင်းပုၼ်ႇၼႃႉၼၼ်ႉ ၼင်လိၼ်မိူင်း သမ်ႉပေႃးသၼ်ႇႁွၼ်ႇၶွၼ်းဝႆၵႂႃႇႁႅင်းႁႅင်းလူးၵွၼ်ႇ။ သၢင်ႇၵၢၼ်းပမ်ႉသၵူႇၽိုၼ်ၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ဢဝ်ပၢႆႉဝႆႉ တီႈႁူဝ်မႃႇၸဝ်ႈတႃႇသေႇ တေႃႇထိုင်ပေႃးၶိုၼ်းၸူၼ်ႉပၼ်ၸဝ်ႈမႁႃႇၵတ်ႉသပယဝ်ႉ။ မိူဝ်ႈႁူဝ်ပိုင်းသႃႇသၼႃႇ လွင်ႈသင်ႇၶႃႇရႁၢၼ်းၶဝ် ၵဵပ်းၽႅၼ်ပမ်ႉသၵူႇသေ ႁဵတ်းပဵၼ်သၢင်ႇၵၢၼ်းၼုင်ႈမႆၼၼ်ႉ ၶၢဝ်းယၢမ်းမၼ်း တေႃႇထိုင်မုၼ်ၶမ်းၽြႃးပဵၼ်ၸဝ်ႈလႆႈ 20 ဝႃႇ။ ၵမ်းလိုၼ်း မေႃယႃလူင်ၸီႇဝၵ မႃးဝႆႈလဝ်ႈယွၼ်းလူႇသၢင်ႇၵၢၼ်းလႄႈ ၶိင်းၼၢႆးယိင်းၸၢႆးႁဝ်းၶဝ် ၸင်ႇလႆႈဢွၼ်ၵၼ်လႆႈလူႇသၢင်ႇၵၢၼ်းမႃး ႁၢၼ်ႉပေႃးတေႃႇထိုင်ဝၼ်းမိူဝ်ႈၼႆႉယဝ်ႉ။ တမ်ႈတီႈၼႂ်းသႃႇရၵၸိူဝ်းၼၼ်ႉၵေႃႈ ၵႆႉလႆႈႁၼ်လွင်ႈဝႃႈ ၸၢင်ႉထိူၼ်ႇတင်းၼမ် ႁႃၵိၼ်ႁႃယႅမ်ႉၼႂ်းထိူၼ်ႇသေ ပေႃးလႆႈႁၼ်ၸဝ်ႈပိသေၵပုတ်ႉထႃႇၶဝ် ဢၼ်လႆႈၼုင်ႈဝႆသၢင်ႇၵၢၼ်းၸိုင် ၸၢင်ႉထိူၼ်ႇၶဝ်ဢွၼ်ၵၼ်ၶုပ်းဝႆႈၼႆယူႇ။ လွင်ႈဢၼ်မူးသိူဝ်းသေႃးၼုတ်ႉတရ ဢဝ်သၢင်ႇၵၢၼ်းၸဝ်ႈပိသေၵပုတ်ႉထႃႇၶဝ် ၼုင်ႈမႆသေ ၵႂႃႇယိုဝ်းလေႃႇလွင်း ၸၢင်ႉသတ်ႉတၢၼ်ႇၼၼ်ႉ ၸၢင်ႉသတ်ႉတၢၼ်ႇ ဢၢင်ႈဢဝ်တၢႆမူးသိူဝ်းသေတႃႉ ယွၼ်းၼပ်ႉယမ်သၢင်ႇၵၢၼ်းတီႈတူဝ်မၼ်းလႄႈ ပွႆႇလွတ်ႈပၼ်သၢႆၸႂ်မၼ်းၵႂႃႇ။ လွင်ႈၸိူဝ်းၼႆႉၼႄပၼ် လွင်ႈၼပ်ႉယမ်သၢင်ႇၵၢၼ်းၼၼ်ႉယူႇ။ တမ်ႈတီႈၼႂ်းထေႇရပတၢၼ်ႇၼၼ်ႉ ၸဝ်ႈၵေႃးသႃႇရမထေႇၼႆႉ မိူဝ်ႈပူၼ်ႉမႃး 91 ၵမ်ႇၽႃႇ ၽွင်းမိူဝ်ႈမၼ်းတိုၵ်ႉၵႂႃႇလႄႇၼႂ်းထိူၼ်ႇၼၼ်ႉ လႆႈၵႂႃႇႁၼ်ၽႅၼ်ႇသၢင်ႇၵၢၼ်းပွတ်းၼိုင်ႈ ပၢႆးဝႆႉတီႈငၢႃႈမႆႉ ႁိမ်းတိၼ်လွႆလႄႈ မၼ်းၸၢႆးႁွမ်မိုဝ်းဝႆႈသႃ ဢဝ်မွၵ်ႇၵႂႃႇဝၢင်းတမ်းၼိူဝ်သၢင်ႇၵၢၼ်းသေ လူႇတၢၼ်းၵႂႃႇ။ ယွၼ်ႉပိူဝ်ႈၵုသူဝ်ႇၼႃႇမုၼ်ဢၼ်ၼၼ်ႉသေ ၼႂ်းၵႃႈ 91 ၵမ်ႇၽႃႇၼႆႉ တိုၼ်းဢမ်ႇလႆႈၵႂႃႇဢပႄႇသေပွၵ်ႈ လႆႈပဵၼ်ၽဝၵူၼ်းလီၽီမျၢတ်ႈတင်းၼမ်။ ထိုင်မႃးပၢၼ်ၽြႃးပဵၼ်ၸဝ်ႈၵေႃးတမ ၸင်ႇလႆႈမႃးပဵၼ်ရႁၢၼ်း မႃးၶတ်းၸႂ်ၵၢၼ်တြႃးသေလႄႈ လႆႈပဵၼ်ၸဝ်ႈရႁၢၼ်းတႃႇၵႂႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈတိသႃႉၼၼ်ႉ မူးသိူဝ်းၵေႃႉၼိုင်ႈ ၽွင်းတိုၵ်ႉၵႂႃႇႁႃလိုပ်ႈတူဝ်ထိူၼ်ႇ သမ်ႉလႆႈၵႂႃႇႁၼ်သၢင်ႇၵၢၼ်းပမ်ႉသၵူႇ ဢၼ်ၽြႃးပဵၼ်ၸဝ်ႈတိသႃႉ ၸူၼ်းဝႆႉတီႈၼိူဝ်ငၢႃႈမႆႉလႄႈ မူးသိူဝ်းၵေႃႈ ၸင်ႇတမ်းဝၢင်းၵၢင်ႇမၼ်းသေ ၵႂႃႇၼပ်ႉယမ်ဝႆႈသႃသၢင်ႇၵၢၼ်းၽြႃးပဵၼ်ၸဝ်ႈ။ ၶူဝ်းၶူၼ်ႉဝူၼ်ႉထိုင်ၵုင်ႇမုၼ်ၽြႃးပဵၼ်ၸဝ်ႈသေ ဝႆႈသႃလီလီငၢမ်းငၢမ်း။ ၽွၼ်းလီၵုသူဝ်ႇ ဢၼ်ၼပ်ႉယမ်ဝႆႈသႃၼၼ်ႉ ၵုမ်းၸွႆႈပၼ်မၼ်း ၼႂ်း 91 ၵမ်ႇၽႃႇ ဢမ်ႇလႆႈၵႂႃႇတီႈဢပႄႇသေဢိတ်း လႆႈပဵၼ်ၵူၼ်းလီၽီမျၢတ်ႈၵူၺ်းသေ ထိုင်မႃးပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ လႆႈၶဝ်ႈမႃးၼႂ်းသႃႇသၼႃႇ မႃးၶတ်းၸႂ်ၵၢၼ်တြႃးသေ လႆႈပဵၼ်ရႁၢၼ်းတႃႇၵႂႃႇၸဝ်ႈၼိုင်ႈယူႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈတိသႃႉ ၸင်ႇမီးထႅင်ႈ လႃႈထိူၼ်ႇမူးသိူဝ်းၵေႃႉၼိုင်ႈ ၽွင်းတိုၵ်ႉၵႂႃႇႁႃလိုပ်ႈလမ်းတူဝ်ထိူၼ်ႇၼၼ်ႉ လႆႈၵႂႃႇႁၼ်သၢင်ႇၵၢၼ်းပမ်ႉသၵူႇ ဢၼ်ၽြႃးပဵၼ်ၸဝ်ႈ ဢဝ်ၸူၼ်းဝႆႉတီႈၼိူဝ်ၵိင်ႇမႆႉသေ ၶဝ်ႈၵႂႃႇၼႂ်းၵျွင်း။ မၼ်းၸၢႆးၵေႃႈ ၸင်ႇတမ်းဝၢင်းၶိူင်ႈၵၢင်ႇလၢၵ်ႈၼၢၵ်ႈ ၵႂႃႇၼပ်ႉယမ်ဝႆႈသႃသၢင်ႇၵၢၼ်းၽြႃးပဵၼ်ၸဝ်ႈ ယိင်းၵႂႃႇၼပ်ႉယမ်ဝႆႈသႃသၢင်ႇၵၢၼ်း ယိင်းဢၢၼ်းၶုၵ်းၶူၼ်ႉဝူၼ်ႉထိုင် ၵုင်ႇမုၼ်ၽြႃးပဵၼ်ၸဝ်ႈသေ ၼပ်ႉယမ်ဝႆႈသႃယဝ်ႉ။ ၽွၼ်းလီဢၼ်ၼၼ်ႉ ၸွမ်းၵုမ်းပၼ်လႄႈ ၼႂ်း 91 ၵမ်ႇၽႃႇ ဢမ်ႇလႆႈၵႂႃႇဢပႄႇ လႆႈၵႂႃႇပဵၼ်ၵူၼ်းလီၽီမျၢတ်ႈၵူၺ်းသေ ထိုင်မႃးပၢၼ်ၽြႃးပဵၼ်ၸဝ်ႈၵေႃးတမ လႆႈမႃးပဵၼ်ၽူႈမၢၵ်ႈၵေႃႉၼိုင်ႈ ဝၢႆးလိုၼ်းမႃး ၶဝ်ႈမႃးၼႂ်းသႃႇသၼႃႇ ၶတ်းၸႂ်ၵၢၼ်တြႃး ၼႆၵေႃႈ တေလႆႈပဵၼ်ရႁၢၼ်းတႃႇၵႂႃႇၸဝ်ႈၼိုင်ႈ။ ၸွမ်းၼင်ႇဢၼ်လႆႈလၢတ်ႈၼႄမႃးတင်းသဵင်ႈၸိူဝ်းၼႆႉ ပဵၼ်ၽွၼ်းလီဢၼ်လႆႈၼပ်ႉယမ်သၢင်ႇၵၢၼ်းယဝ်ႉ။ ၵွပ်ႈၼႆလႄႈ ၸိူဝ်းသူၵဝ်ႁဝ်းႁႃးတင်းသဵင်ႈ တမ်ႈတီႈသၢင်ႇၵၢၼ်းၼၼ်ႉ ႁဝ်းတၵ်းတေလႆႈၼပ်ႉယမ်ယူႇ။ သင်ဝႃႈၵႂႃႇႁၼ်သၢင်ႇၵၢၼ်းၵဝ်ႇ သၢင်ႇၵၢၼ်းယွၵ်းတူၵ်းဝႆႉ ၸွမ်းသဵၼ်ႈတႃႈသၢႆတၢင်း ပေႃးၼႆၸိုင် တေဢမ်ႇလႆႈၶၢမ်ႈၵႂႃႇၼိူဝ်မၼ်း တေဢမ်ႇလႆႈယဵပ်ႇၼိူဝ်မၼ်း ၵိုင်ႇလီၵဵပ်းဢဝ်ပၢႆႉဝႆႉပၼ်တီႈသုင်။ ပိၵ်ႉသမ်ႉလႆႈႁၼ်သၢင်ႇၵၢၼ်းၵဝ်ႇ ဢၼ်ပိူၼ်ႈၸုၼ်ႉပႅတ်ႈသေတႃႉ ဢမ်ႇၼပ်ႉယမ်ၼၼ်ႉ ဢမ်ႇလီႁဵတ်းလႃးလႃး။ ၽႅၼ်ႇဢၼ်ပဵၼ်သီသၢင်ႇၵၢၼ်းၼၼ်ႉၵေႃႈ တေဢမ်ႇလႆႈဢဝ်ႁဵတ်းသိၼ်ႈတူင်ႇ ၽႃႈတူင်ႇသေၼုင်ႈ။ ၵေႃႉဢၼ်ၼုင်ႈမႆၽႃႈလိူင်သၢင်ႇၵၢၼ်းၼၼ်ႉ ပိၵ်ႉသမ်ႉဝႃႈ ဢႃႇယုမၼ်းလဵၵ်ႉၼွႆႉသေႁဝ်းၵေႃႈယႃႇ ႁဝ်းၸိူဝ်းပဵၼ်ၵူၼ်းႁိူၼ်း ဢၼ်ၼုင်ႈသိူဝ်ႈၶူဝ်းသွင်ၶႅၼ်ၼၼ်ႉ ဢၼ်ၼုင်ႈသိူဝ်ႈၶူဝ်းသွင်ၶႅၼ်ၼၼ်ႉ တိုၼ်းတေလႆႈဝႆႈၵေႃႉၽူႈၼုင်ႈဝႆသၢင်ႇၵၢၼ်းယူႇ။ လွင်ႈဝႆႈသႃၼပ်ႉယမ်ၵၼ်ၼႂ်းသႃႇသၼႃႇၼႆႉ ဢမ်ႇဢဝ်ဢႃႇယုယႂ်ႇဝႃႈၵူၺ်း ဢဝ်ဢႃႇယုဢၼ်ၼုင်ႈသၢင်ႇၵၢၼ်းၼၼ်ႉဝႃႈၵူၺ်း။ တမ်ႈတီႈၼႂ်းဢုပရိပၼႃႇသ ထႃႇတုဝိၽင်ႇၵသုင်ႇၼၼ်ႉၵေႃႈ ၼႄဝႆႉဝႃႈ ၶုၼ်သၵျဝတေးၵေႃႈ တေလႆႈဝႆႈသႃၼပ်ႉယမ်ၸဝ်ႈသၢင်ႇမႂ်ႇ ဢၼ်တိုၵ်ႉၼုင်ႈၽႃႈလိူင်မိူဝ်ႈၼႆႉၼၼ်ႉၼႆယဝ်ႉ။ ယွၼ်ႉၼၼ် ႁႂ်ႈမေႃဢွၼ်ၵၼ်ၼပ်ႉယမ်သၢင်ႇၵၢၼ်းသေၵမ်း။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၽွၼ်းလီဢၼ်လႆႈလူႇတၢၼ်းသၢင်ႇၵၢၼ်းသေ မေႃယွၼ်းသူးလႄႈ ဢမ်ႇမေႃယွၼ်းသူး။ လွင်ႈယွၼ်းသူးႁဝ်းၼႆႉၵေႃႈ မၼ်းလမ်ႇလွင်ႈၵႃႈႁိုဝ်ဢၼ်ဝႃႈၼၼ်ႉ ပေႃးထွမ်ႇတူၺ်းဢပုမ်ႇႁူဝ်ၼႆႉသုတ်း တေလႆႈႁူႉယူႇၼႆၶႃႈၼေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပႁဝ်း တိုၵ်ႉသဝ်းဝႆႉယူႇတီႈၼႂ်းမိူင်းလူင်ပႃႇရႃႇၼသီႇၼၼ်ႉ ၸင်ႇမီးယိင်းၽၢၼ်ဢွၼ်ႇၵေႃႉၼိုင်ႈ မၼ်းၵႂႃႇႁၼ်လုၵ်ႈယိင်းသၢဝ်သထေးလဝ်းပၢၼ်းၶဝ် ၼုင်ႈၶူဝ်းၸႃႉဢၼ်ၵႃႈၶၼ်ယႂ်ႇ သႂ်ႇမႃးၸႃႉၽႅၼ်ႇလီပိၵ်ႈလီလွၼ်ႉလွၼ်ႉ။ ယွၼ်ႉပိူဝ်ႈၼၼ်လႄႈ ယိင်းၽၢၼ်ဢွၼ်ႇမိူဝ်ႈၵႆႈၼၼ်ႉၵေႃႈ ပဵၼ်ဢၼ်ၸႂ်ၸပ်း လပ်းယူႇၵေႃႈၽၼ်ႁၼ် ၼင်ႈယူႇၵေႃႈၶႂ်ႈလႆႈ ၵႂႃႇယူႇၵေႃႈၶႂ်ႈၼုင်ႈဝႆၸိူင်ႉၼင်ႇ ယိင်းသၢဝ်သထေးၶဝ်ၼုင်ႈၼၼ်ႉၵူၺ်းယဝ်ႉၼႆလႄႈ မၼ်းၸင်ႇၵႂႃႇတုၵ်းတုၵ်းတဝ်ႇတဝ်ႇ ထဝ်ႈၵႂႃႇႁႃယွၼ်းတီႈမႄႈမၼ်းၼၢင်း။ မႄႈမၼ်းၼၢင်းၵေႃႈ ၸင်ႇဝူၼ်ႉလႆႈသေ ႁွင်ႉဢဝ်မၼ်းၼၢင်းၵႂႃႇၸွမ်းတီႈႁိူၼ်းသထေးလဝ်းပၢၼ်းလူင် တီႈႁိူၼ်းၼိုင်ႈ မွၵ်ႇလၢတ်ႈၼႄလွင်ႈတၢင်းတင်းသဵင်ႈယဝ်ႉ။ ၼၢႆးသထေးလူင်ၼၼ်ႉ ၸင်ႇဝႃႈတီႈႁင်းမၼ်းၼၢင်းဝႃႈ ပေႃးၶႂ်ႈၼုင်ႈၽႃႈၽႅၼ်ႇၶူဝ်းလီၸိူဝ်းၼင်ႇၼၼ်ၵေႃႈ တေႃႈတေလႆႈႁဵတ်းလုၵ်ႈလဵင်ႉၶႃႈၸႂ်ႉႁဝ်း တႃႇၶၢဝ်းယၢမ်း 3 ပီၵွၼ်ႇ ၸင်ႇတေလႆႈဢိူဝ်ႈ။ မၼ်းၼၢင်းၵေႃႈ ဢိူဝ်ႈၽွမ်ႉၸွမ်းသေ ၶၢမ်ႇႁဵတ်းၶႃႈၸႂ်ႉလုၵ်ႈလဵင်ႉသထေးႁိူၼ်းၼၼ်ႉ။ ယွၼ်ႉမၼ်းၼၢင်းၶတ်းၸႂ်ႁဵတ်းၵၢၼ်ပၼ်ၶဝ် ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်းလႄႈ ဢမ်ႇပႆႇတၼ်းထိုင် 3 ပီလီလီသေတႃႉၵေႃႈ ပေႃႈလဵင်ႉမႄႈလဵင်ႉလူင်ၼၼ်ႉ ၸင်ႇပၼ်မၼ်းၵႂႃႇၶူဝ်းၼုင်ႈမႂ်ႇမႂ်ႇၼၼ်ႉ ဢတႃႇၸုမ်ႇၼိုင်ႈယူႇ။ မၼ်းၼၢင်းၵေႃႈ ႁူမ်ၸူမ်းၸူမ်းႁပ်ႉဢဝ်သေ တႃႇတေၼုင်ႈၶူဝ်းမႂ်ႇမႂ်ႇဢွၼ်ႇၽိုၼ်ၼၼ်ႉ တေၵႂႃႇဢၢပ်ႇၼမ်ႉသုၵ်ႈၵဝ်ႈသၢႆႁူဝ်သေၵွၼ်ႇ ၸင်ႇၵွႆႈၼုင်ႈ ဝႃႈၼႆသေလႄႈ မၼ်းၼၢင်းၸင်ႇၵႂႃႇတီႈမႄႈၼမ်ႉလူင် တႃႇပိူၼ်ႈဢၢပ်ႇၼမ်ႉတီႈၼိုင်ႈ။ ၽိူဝ်ႇမၼ်းဢၢပ်ႇၼမ်ႉယဝ်ႉ ယႃႇသေႇၶႃႇလီငၢမ်းယဝ်ႉသေ တိုၵ်ႉတေဢၢင်ႈမႃးၼုင်ႈၶူဝ်းမႂ်ႇမႂ်ႇဢွၼ်ႇမၼ်းၼၢင်းယူႇၼၼ်ႉ ဢလိူၵ်ႈဢလႄႇ သမ်ႉမုင်ႈႁၼ်ၸဝ်ႈရႁၢၼ်းပႃးၼိုင်ႈ မႃးၶၢမ်ႇသွမ်း။ သၢင်ႇၵၢၼ်းၵေႃႈ သမ်ႉဢမ်ႇၸပ်းတူဝ် ယွၼ်ႉပၢႆႈၽေးၵူဝ်ႁေမႃးတီႈ ၵူၼ်းလၵ်ႉၵူၼ်းၸူၼ်ၶဝ် ႁိမ်ဢဝ်ၵႂႃႇယဝ်ႉလႄႈ တေႃႈတႄႉဝႃႈ ဢဝ်ယွတ်ႈမႆႉၽိူဝ်တွၵ်ႇ မႂ်မွၵ်ႇတွင်ၸဵင်ဢွၼ်ႇ ႁႄႉၸပ်းတူဝ်မၼ်းၸဝ်ႈၵူၺ်းသေ ႁႄႉၸပ်းတူဝ်မၼ်းၸဝ်ႈၵူၺ်းလႄႈ ၵမ်းၼႆႉ တေဝႃႈဢမ်ႇၶႂ်ႈၼုင်ႈၼႆၵေႃႈ သမ်ႉပေႃးၶၢမ်ႇၵႂႃႇႁဵတ်းလုၵ်ႈလဵင်ႉပိူၼ်ႈ ၶၢဝ်းတၢင်း 3 ပီ။ ပေႃးတေလူႇတၢၼ်းပၼ် တမ်ႈတီႈၸဝ်ႈရႁၢၼ်းတင်းမူတ်းၵေႃႈ သမ်ႉဢမ်ႇၸၢင်ႈ၊ တေဝႃႈဢမ်ႇလူႇၵေႃႈ သမ်ႉၶႂ်ႈလူႇ။ ႁဵတ်းၼႆသေလႄႈ မၼ်းၼၢင်းၵေႃႈ ဢဝ်မိူင်ၵႂႃႇၵမ်းၼိုင်ႈသေယဝ်ႉ လိုၼ်းသုတ်း မၼ်းၸင်ႇဝူၼ်ႉမႅၼ်ႈ ဢၵျၢမ်ႇလီဢၼ်ၼိုင်ႈဝႃႈ ပေႃးၵဝ်ၼုင်ႈမႂ်ႇ တေႁၢင်ႈလီတႃႇၸၢတ်ႈၼႆႉၵူၺ်း၊ ၵဝ်တေႁၢင်ႈလီၸူဝ်ႈၵႅပ်ႉၵမ်းၵူၺ်း။ ပေႃးၵဝ်ဢဝ်လူႇပၼ် ပုၼ်ႈတႃႇဢဝ်ႁဵတ်းသၢင်ႇၵၢၼ်းမၼ်းၸဝ်ႈ ပေႃးၼႆၸိုင် ဝဵၼ်းလုင်ႇၼုင်ႈမႂ်ႇၵႂႃႇတႄႉ ၵဝ်တေလႆႈႁၢင်ႈလီၵႂႃႇ ၽဝသမ်ႇသရႃႇ ဝၼ်းၼိုင်ႈမိူဝ်းၼႃႈ ၵူႈၸၢတ်ႈၸၢတ်ႈၵူၺ်းဢမ်ႇၵႃး ၵဝ်တိုၼ်းတေလႆႈၽွၼ်းလီမၼ်းၼမ် တေႃႇပေႃးႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၵွၼ်ႇယဝ်ႉ ၼႆလႄႈ မၼ်းၸင်ႇတႅပ်းဢဝ်ၽႅၼ်ႇၶူဝ်းၼုင်ႈဢွၼ်ႇမၼ်း တိုၵ်ႉဢၢင်ႈၼုင်ႈယူႇ ဢၼ်လႆႈမႃးတီႈၼၢႆးသထေးလူင်ၼၼ်ႉ ၶိုင်ႈၼိုင်ႈ ပွတ်းၼိုင်ႈသေ လူႇတၢၼ်းပၼ်မၼ်းၸဝ်ႈၵႂႃႇ။ ၸဝ်ႈရႁၢၼ်းပႃးၼၼ်ႉၵေႃႈ ႁပ်ႉၶၢမ်ႇဢဝ်သေ ဝႆႉမိူၼ်ၼင်ႇ ပဵၼ်ၽႅၼ်ႇၽႃႈလိူင်သၢင်ႇၵၢၼ်းတႄႉတႄႉသေ ဢဝ်ၵႂႃႇၼုင်ႈမႂ်ႇတီႈလပ်ႉ ၼႂ်းယုမ်းတီႈၼိုင်ႈၼၼ်ႉယဝ်ႉ ၶိုၼ်းဢွၵ်ႇမႃးၸူးမၼ်းၼၢင်း။ ၽိူဝ်ႇမၼ်းၼၢင်းလႆႈႁၼ်ၸဝ်ႈရႁၢၼ်းၼၼ်ႉ ဝဵၼ်းလုင်ႇၼုင်ႈမႂ်ႇ ၸိူင်ႉၼင်ႇၼၼ်ယဝ်ႉၵေႃႈ ၼိုင်ႈၶႅၼ်းပဵၼ်ဢၼ်ၽုတ်းဢွၵ်ႇမႃးၸႂ်သတ်ႉထႃႇ ၸေႇတၼႃႇႁႅင်းယႂ်ႇထႅင်ႈလႄႈ ဢၼ်ၵိုတ်းဝႆႉပွတ်းၼိုင်ႈမိူဝ်ႈၵႆႈၼၼ်ႉၵေႃႈ ၶိုၼ်းသိုပ်ႇဢဝ်လူႇတၢၼ်းပၼ်ထႅင်ႈသေ လဝ်ႈလၢတ်ႈဝႃႈ ၸဝ်ႈတီႈၶႃႈ လွင်ႈတၢင်းဢၼ်ၶႃႈလႆႈမႃးလူႇတၢၼ်းၽႃႈလိူင်သၢင်ႇၵၢၼ်းတီႈၸဝ်ႈႁဝ်းၼင်ႇၼႆၼႆႉ မိူဝ်ႈတႄႇမၼ်းၶႃႈၶႂ်ႈၼုင်ႈမႂ်ႇၼႃႇဢလႃးလႄႈ ၶႃႈလႆႈၵႂႃႇႁဵတ်းလုၵ်ႈလဵင်ႉၶႃႈၸႂ်ႉပိူၼ်ႈ ၼႂ်းၶၢဝ်းတၢင်း 3 ပီသေၵွၼ်ႇ ၸင်ႇတေလႆႈမႃးၶႃႈဢေႃႈၼႆ။ မိူဝ်ႈလဵဝ်သမ်ႉလႆႈမႃးႁၼ်ၸဝ်ႈ ဢမ်ႇမီးသၢင်ႇၵၢၼ်းၸပ်းတူဝ်သင်ယဝ်ႉလႄႈ ဢၼ်ၶႃႈၼၢင်းၶႂ်ႈၼုင်ႈမႂ်ႇၼႃႇဢလႃးၼၼ်ႉ ၶႃႈၼၢင်းယိၼ်းၵၼ်ႈၶၢမ်ႇဢဝ်သေ တေယိုင်ႈထိုင်တႃႇၽဝသမ်ႇသရႃႇၶႃႈၼၢင်း တေႃႇပေႃးလႆႈၽႅဝ်ၼိပ်ႉပၢၼ်ႇၼၼ်ႉ လွင်ႈဝႃႈတူဝ်ႁၢင်ႈလီၸႂ်ႁၢင်ႈလီ ၺၢၼ်ႇပိင်ႇၺႃႇႁၢင်ႈလီၸိူဝ်းၼၼ်ႉၵေႃႈ လူႇတၢၼ်းပၼ်ၸဝ်ႈႁဝ်းယဝ်ႉတီႈၶႃႈ။ ယွၼ်းၵုသူဝ်ႇၽွၼ်းလီသၢင်ႇၵၢၼ်း ဢၼ်ၶႃႈၼၢင်းလႆႈလူႇတၢၼ်းၼင်ႇၼႆၼႆႉ တေႃႇၶႃႈၼၢင်းပေႃးလႆႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ၽဝၸႃႇလပၢၼ်လႂ်ၵေႃႈ ႁႂ်ႈဢၼ်ၶႃႈၼၢင်းတင်ႈတႄႇလႅပ်ႈလဝ်းႁၢင်ႈလီ ၵူႈၸၢတ်ႈၵူႈပၢၼ်သေၵမ်းၶႃႈ။ ပိူင်လူင်မၼ်းတႄႉ ၽူႈၸၢႆးၵေႃႉလႂ်ႁၼ်ၶႃႈၼၢင်းၵေႃႈ ႁႂ်ႈဢၼ်ၶဝ်ပေႃးလႆႈမဝ်းမိင်းၸွမ်းတၢင်းႁၢင်ႈလီၶႃႈၼၢင်းသေၵမ်း။ မၼ်းၼၢင်းဝႆႉတင်းၼမ်ႉၸႂ်ၸပ်းၸႂ် တီႈၼိူဝ်ၽူႈၸၢႆးၶဝ်ၸိူင်ႉၼင်ႇၼၼ်သေလႄႈ ယွၼ်းသူးဢဝ်ၵႂႃႇယူႇယဝ်ႉ။ ယွၼ်ႉပိူဝ်ႈမၼ်းၼၢင်းယွၼ်းဝႆႉၼင်ႇၼႆလႄႈ ဝၢႆးမၼ်းတၢႆၵႂႃႇသေ ပၢၼ်ၽဝၵူၼ်းၽၢၼ်ယဝ်ႉ ၸင်ႇမႃးၵိူတ်ႇပဵၼ်လုၵ်ႈယိင်းသထေးလူင်ၵေႃႉၼိုင်ႈ လႆႈၸိုဝ်ႈဝႃႈ ဢူင်ႇမႃႇတၼ်ႇတီႇၼႆသေ မီးတီႈပွင်ႇဝႃႈ ၽူႈၸၢႆးၵေႃႉလႂ်ၽႂ်ႁၼ်ၵေႃႈ မဝ်းမႃးယွင်ႈၸွမ်းတၢင်းႁၢင်ႈလီၼႆယဝ်ႉ။ မဵဝ်းၸိူင်ႉၼႆတႄႉ ၽႂ်ၽူႈလႂ်သေဢမ်ႇဝႃႈ ဢမ်ႇလီယွၼ်းသူးဢဝ်ၼင်ႇၵဝ်ႇၼႆၼၼ်ႉ ဝႆႉသတိၵၼ်ယႂ်ႇၼမ်သေၵမ်း။ ယွၼ်းၵုသူဝ်ႇၽွၼ်းလီ ဢၼ်လႆႈလူႇတၢၼ်းၽႃႈလိူင်သၢင်ႇၵၢၼ်းမႃးလႄႈ ၸင်ႇဢွၼ်ဢဝ်မၼ်းၼၢင်းမႃးပဵၼ်ၵူၼ်းႁၢင်ႈလီလႅပ်ႈလဝ်း ၽဝပွင်တင်းသမ်ႇသရႃႇ။ ႁၢၼ်ႉတေႃႇမႃးထိုင်ပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ သမ်ႉၶိုၼ်းလႆႈမႃးၵိူတ်ႇပဵၼ်လုၵ်ႈယိင်းသထေး ႁၢင်ႈလီလႅပ်ႈလဝ်းထႅင်ႈၵမ်းၼိုင်ႈသေ သမ်ႉပေႃးလႆႈၶၢမ်ႇတၢင်းမၢင်းသႃးၶဝ် သထေးလဝ်းပၢၼ်းၶဝ်ႁိမ်ၵၼ်။ ပေႃႈမႄႈမၼ်းၼၢင်းၵေႃႈ ဢမ်ႇၸၢင်ႈပၼ်ၽႂ်ၽႂ်လႂ်ၼႆလႄႈ ထိုင်တီႈပေႃးလႆႈဢဝ်ၵႂႃႇႁဵတ်း ထေႇရႃႇထေႇရီႇ ၽိၵ်ႉၶုၼီႇ ရႁၢၼ်းၼၢင်းယိင်း ၶဝ်ႈၵုမ်းထိင်းၸွႆႈၵၢၼ်သႃႇသၼႃႇ ပုတ်ႉထၵေႃးတမ မုၼ်ၶမ်းၽြႃးပဵၼ်ၸဝ်ႈသေ ၼႂ်းရႁၢၼ်းၼၢင်းယိင်းတင်းသဵင်ႈ ပွႆႉထူးၵုင်ႇထူး ၽၢႆႇဢူႈမုၼ်တၼ်းၶူဝ်းၽုင်းႁႅင်း ၶႅင်ပႅင်းယႂ်ႇၼၼ်ႉၼႆ လႆႈပဵၼ်ဢေႇတရၢၵ်ႈၵေႃႉမၢႆသွင်သေ လႆႈလွတ်ႈတၢင်းၽၢၼ်ၶၢၼ်ၸႂ် ၶၢမ်ႈဝၼ်းၼႂ်လိူတ်ႇမႆႈသေယဝ်ႉ လႆႈတူၵ်းပဵၼ်ရႁၢၼ်းတႃႇမႃႉလူင် ဝႅၼ်ဝူင်ႈၶဝ်ႈၸၢမ်ႇ ႁေႃႁၢမ်ႇၼၼ်းမျၢတ်ႈ ၼိၵ်ႈပၢၼ်ႇ သူၺ်ႇပေႇၵႂႃႇယူႇယဝ်ႉ။ တူၺ်းဢဝ်ပိုၼ်းမၼ်းၼၢင်းဢူင်ႇမႃႇတၼ်ႇတီႇၼႆႉသေ လူႇသၢင်ႇၵၢၼ်း ယဵင်းဢၢၼ်းၼိၵ်ႈပၢၼ်ႇ ႁႂ်ႈဢွၼ်ၵၼ် မေႃၺၢၼ်ႇမေႃယွၼ်း သိုပ်ႇၽဝ်ႇတၼ်းမၼ်း သေၵမ်းလူၺ်ႈတႃႉ။ ၼႆႉတႄႉၵေႃႈ ဢိင်ဢဝ်မႃးတီႈၼႂ်းပပ်ႉ တႃႇၼၵူႈမဵဝ်းမဵဝ်းလႄႈ ၽွၼ်းလီၵူႈပိူင်ပိူင် ၸဝ်ႈၶူးသလိင်ႇတႃႉ တၢင်ႉယၢၼ်းတႅမ်ႈဝႆႉၼၼ်ႉၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉတင်းသဵင်ႈယူႇဢေႃႈ။